ၸွမ်းမႃးထၢမ် သူၼႆႉ ၸဵမ်တီႈတူဝ် တီႈႁူဝ် တီႈတိၼ် တီႈမိုဝ်း တႄႉၶိုဝ်းမႅၼ်ႈၵႅၼ်ႇ သုၵ်ႉၸႂ်ပီႈပေႃႈ မဝ်ႇမီးမိူဝ်ႈယဵၼ်ဝႆႉၼႄႇ ယဵၼ်ဝႆႉ။ ၼွင်ႉဢယုမ်ႇတေႃႇၼူၵ်ႉၶူင် သမ်ႉပေႃးႁူင်ႇၼႃႇပီႈ ယုမ်ႇတေႃႇလူင်ၽတ်းၶဝ်ႈပေႃးပိၼ်ႇ ပဵၼ်ပႅတ်ႈမၼ်းသၢႆး။ ယုမ်ႇတေႃႇပီမႃးၼိုင်ႈၵမ်း ၼိုင်ႈၵမ်း သမ်ႉပေႃးပေတႃလၢႆ ၸၢႆးပီႈႁိုဝ်တွၼ်းႁၼ်မႅၼ်ႈ ပေႃးဝႃႈသူၺၢၼ်ႇၸူဝ်ႈ ၸဝ်ႈၶုၼ်ၸဝ်ႈၶမ်း သမ်ႉပေႃးပိၼ်ႇတူၵ်း ၵူဝ်သပ်းမႃးသပ်းဢိူၼ်ႈ ၽၢင်ႁၢင်ႈလဝ်ႈလဵၵ်းယိင်း တေဝႃႈၽၢၼ်လဝ်ႈၵွင်ႈဢဝ်လိူဝ်ၼိူဝ်ပီႈၼွင်ႉ။ သမ်ႉမီးထႅင်ႈ ပၢႆလိူဝ်ၵပ်ႉ သမ်ႉမႃးလပ်ႉၼႃႈၵုၼ်း၊ ပၢႆလိူဝ်ၶၢၼ်ႉ သမ်ႉငဝ်၊ ပၢႆလိူဝ်မဝ် သမ်ႉလႅတ်ႇ၊ ပၢႆလိူဝ်ၼူၵ်ႇ သမ်ႉတိုဝ်၊ ၽႂ်ဝႃႈႁိုဝ် ဢမ်ႇပွင်ႇ၊ ပၢႆလိူဝ်ၽၢၼ် သမ်ႉၶၢၼ်ႉ၊ ပၢႆလိူဝ်သၢၼ်ႇ သမ်ႉၵွတ်ႇ၊ ပၢႆလိူဝ်မီးငိုၼ်း ႁဵတ်းသင်ၵေႃႈ တိုၼ်းသုၼ်ႇ၊ ပၢႆလိူဝ်ၸၢင်ႈဢုပ်ႇ သမ်ႉတဵၵ်းလႆႈၽၢၼ်၊ ပၢႆလိူဝ်ၸၢင်ႈၵၢၼ် သမ်ႉၺႃးသၢဝ်ၼွၼ်းၼူၵ်ႉ၊ ပၢႆလိူဝ်ပိူၼ်ႈတူၵ်းၸၢၼ်း သမ်ႉဢဝ်ၵၢၼ်ၸွမ်းပုင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၽိတ်ႈမွၵ်ႇလၢတ်ႈပၼ် ႁႂ်ႈလႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈတၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၽိင်ႈထုင်းတၢင်းႁၢင်ႈလီ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ လိၵ်ႈလၢႆးတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်းသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈ လေႃႇမုၼ်ထူၼ်ႈၸႂ်ပၼ် ဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႉပျႃႇ ဝေႃးႁႃႇရ ၶွင်လီၶွင်ၵျႃႉ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပိုၼ်ၽႄႈပျႃးၼႄပၼ်ၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽွင်းဝႃႈထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈၶၢမ်ႇလဝ်ႈပိၼ်ႈပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၶၼ် သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈပဵင်းႁၢၵ်ႈၶမ်း ႁၢင်ႈတိူင်း ႁၢင်ႈလိူင် ပၢႆႈဢွၵ်ႇၶႂႃသေ တၢင်းလႂ်ၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူဝ်။ ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉၼႃႇၸႂ်ၵေႃႈ ၵဵပ်းမႃးပုတ်ႈၼႃႇ သေႇသေႇၶမ်း ၼွင်ႉဢိူၺ်း ပီႈဢွၼ်ႇဢိူၺ်း ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ႁူႉၸႄႈႁၢင်ႈပွမ်ႇ မီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်ႇၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်ႇႁၢင်ႈထုၵ်ႇၶၢတ်ႇ ၸၢႆးၶႂ်ႈယွၼ်းလၢတ်ႈဢုပ်ႇ တေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႈဝႆႉဝႃႈ သတၢင်ႇၵျွတ်ႈပီႈၼႆႉယႃႇ သမ်ႉမီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႃးတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်းယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၶိူဝ်းၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢဵတ်းလူၼႃႇၼၼ်ႉ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမၢၵ်ႇဢႅဝ်ႇလဵင်ႉၵိၼ် ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၶူဝ်ႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်းလူႉလၢႆႁိူၼ်း။ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၶူဝ်လီ ဢသီႇပိင်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျွင်း ဢွၼ်ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ် သေသိုဝ်ႉသုၵ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ၵႂၢမ်းလွင်ႈမုၼ်တူၼ်ၸႂ်ပၼ်ၵေႃႈ ပဵၼ်ၼွင်ႉၸၢႆးၸႅၵ်ႇၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ပိုၼ်ၽႄႁႂ်ႈ ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၵႂၢမ်းလူင် ၵႂၢမ်းလွင်ႈၶူင်း ၵႂၢမ်းပၢၼ်ၵဝ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၺႃးတၼင်းၼူၺ်ႇ ဝၼ်းတိတ်ႉၵေႃႈ တေလႆႈထွမ်ႇယိၼ်း ၸၢတ်ႈသႅင်တႆး ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈတိူဝ်ႉထီႇၵၼ် မွင်ၵေႃႉလႆႈႁူဝ်သွင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉၵၼ် ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ၼမ်ၼမ်ဢေႇဢေႇ။ ၼင်ႇၵၢမ်ႇၸတႃႇဝႃႇသၼႃႇၶွင်ၽႂ်မၼ်း တီႈလႆႈပိုတ်ႇၽုၺ်ႇသဵၼ်ႈတၢင်း တီႈလႆႈႁူပ်ႉထူပ်းထိုၵ်ႇၺႃးယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈမေႃၶိုင်ပွင်ၶႃႈ။ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶွင်ၼွၵ်ႈၵႃႇယ တူဝ်ၶိင်း တင်းယိင်းလႄႈၸၢႆးႁဝ်း ပေႃးႁဝ်းဢမ်ႇမေႃၶိုင်ပွင် ဢမ်ႇမီးၵေႃႈယၢပ်ႇၸႂ် မီးၵေႃႈယၢပ်ႇၸႂ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လွင်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး တီႈမၼ်းယူႇတၢင်းၼွၵ်ႈၵႃႇယ တူဝ်ၶိင်းႁဝ်း ပေႃးၸိူင်ႉၼင်ႇၼၼ် ၼမ်ၼမ်ဢေႇဢေႇၵေႃႈယဝ်ႉ ၶႅၼ်းတေႃႈလူဝ်ႇမေႃၶိုင်ပွင် တုၵ်ႉၶလႆႈႁူမ်ႈၶီ မီးၵေႃႈႁႂ်ႈလႆႈႁူမ်ႈၸၢမ်ႇ ဢမ်ႇၸႂ်ႈဝႃႈ ၽူဝ်လႆႈယဝ်ႉ ၽူဝ်ၵေႃႈႁုပ်ႈဢဝ် ပၢႆႈပႅတ်ႈလုၵ်ႈပႅတ်ႈမေး၊ မေးလႆႈယဝ်ႉ ႁုပ်ႈဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ပၢႆႈပႅတ်ႈလုၵ်ႈပႅတ်ႈၽူဝ် ဢမ်ႇပဵၼ်ပုၼ်ႈၽွၼ်းလီတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းၼၼ်ႉ တေႁၢင်ႈလီလႅပ်ႈလဝ်း မၢၵ်ႈမီးတူဝ်းတွၼ်း ငိုၼ်းၶမ်းပိတ်ႉၸေး ၼမ်လိူင်တၢၼ်ႇလႂ် တေယူႇၼိူဝ်ဝူတ်ႈၼိူဝ်ၵၢမ်ႇလႆႈ ပီႈၼွင်ႉႁဝ်းၶႃႈ။ ၵူၼ်းႁဝ်း ၵႃႇယတူဝ်ႁဝ်း တေယႂ်ႇတၢၼ်ႇလႂ် မၼ်းၵေႃႈယႂ်ႇသေၵွမ်ႇၵူၼ်းတၢႆဢမ်ႇလႆႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈမႃးၼမ်ၼမ်ဢေႇဢေႇၵေႃႈယဝ်ႉ တင်းၽူဝ်တင်းမေးၵေႃႈယဝ်ႉ မေႃၶိုင်ပွင် ဢုတ်ႉၸႃႇပိတ်ႉၸေး ပၢၼ်ပဵၼ်ၵူၼ်းႁဝ်း တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် ႁဵတ်းႁၢင်ႈသၢင်ႈပွင် ၵၢမ်ႇၸတႃႇဝႃႇသၼႃႇ ၵုသူဝ်ႇၽွၼ်းလီ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းႁၢင်ႈသၢင်ႈပွင် သူးတွင်းတိူင်ႇႁူမ်ႈၵၼ်မႃး ၸၢတ်ႈၼႆႉလႆႈမႃးၺႃးၵၼ် လုၵ်ႈၵေႃႉပေႃႈၵေႃႉမႄႈ လႆႈတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး တင်းၽူဝ်တင်းမေး မီးဢုတ်ႉၸႃႇပိတ်ႉၸေး မီးလုၵ်ႈလၢင်းၸွမ်းၵၼ်ယဝ်ႉၼႆၵေႃႈ ၶတ်းၸႂ်ၵျိူဝ်းၸႃး မီးပၵ်းပိူင် မီးယိူင်းမၢႆသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၶိုၼ်ႈယႂ်ႇတူဝ်းတွၼ်းၵၼ်။ ပေႃးၸိူင်ႉၼင်ႇၼၼ် လႆႈႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉသေတႃႉၼႆၵေႃႈ ႁူႉၸၵ်းၽႄပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ဢမ်ႇယၢမ်ႈလႆႈၵပ်းသွမ်းဝၼ်းပၼ် ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ပိူၼ်ႈမီးၵုင်ႇမီးမုၼ် မိူဝ်ႈႁဝ်းၵေႃႉလဵၵ်ႉ ပိူၼ်ႈယၢမ်ႈမဵတ်ႉတႃႇဢီးလူႁဝ်း ပွၼ်ႈၶဝ်ႈပွၼ်ႈၼမ်ႉႁဝ်း ပၼ်ႁဝ်းလႆႈၵိၼ်ၼမ်ႉၼူမ်း။ မၢင်ၵေႃႉ ၵိူတ်ႇဢွၵ်ႇတွင်ႉမႄႈမႃး မႄႈလႆႈလူႉႁၢႆတၢႆပႅတ်ႈ ၵႂႃႇယွၼ်းၵိၼ်ၼူမ်းၶၢင်ႈႁိူၼ်းႁဝ်းၵေႃႈမီးလူး ပီႈၼွင်ႉႁဝ်းၶႃႈ။ မႄႈပႃႈပေႃႈလုင်း မၢင်ၵေႃႉ ၵႂႃႇယွၼ်းၵိၼ်ၽႅဝ်ၼူမ်းၵူၼ်းထဝ်ႈပုၼ်ႉ ၵူၼ်းထဝ်ႈဢမ်ႇၸႂ်ႈမီးၼူမ်း ၵူၺ်းၼႃႇ ႁႂ်ႈလုၵ်ႈဢွၼ်ႇမၼ်းတဵတ်ႇ ဢမ်ႇႁႂ်ႈႁႆႈႁႃပေႃႈႁႃမႄႈ ၵူၼ်းထဝ်ႈၵေႃႈ ၵႃႈတီႈလႆႈၽုၺ်ႇသိူဝ်ႈပၼ် ႁႂ်ႈလုၵ်ႈဢွၼ်ႇၵိၼ်ၼူမ်းၼၼ်ႉၼေႃႈ။ မီးၼူမ်းမီးဢမ်ႇႁူႉၵေႃႈ မဵတ်ႉတႃႇတေႃႇလုၵ်ႈလၢၼ်ၼႃႇ တေႃႇလုၵ်ႈဢွၼ်ႇၼႃႇ ၵူၼ်းထဝ်ႈၵေႃႈ ၵႃႈတီႈလႆႈႁဵတ်းၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇဝႃႈႁဝ်းၶႃႈၼၼ်ႉ လႆႈၼမ်လႆႈဢေႇသေတႃႉၼႆၵေႃႈ ပၢၼ်ပဵၼ်ၵူၼ်း ဢမ်ႇပႆႇလႆႈလူႇၵပ်းဢၢပ်ႈပၼ်ၽွၼ်းလီသေ ပၼ်ၽွၼ်းလီပၼ်ပိူၼ်ႈသေပွၵ်ႈၼႆၵေႃႈ ႁႂ်ႈႁဝ်းၶႃႈလူႇသွမ်းဝၼ်း ၵၢပ်ႈသွမ်းဝၼ်း သွမ်းဝၼ်းၼႆႉ ႁႂ်ႈႁဝ်းလူႇတီႈၵျွင်း ဢမ်ႇၼၼ် တေၵၢပ်ႈတီႈႁိူၼ်းၵေႃႈလႆႈ ႁႂ်ႈၸဝ်ႈသၢင်ႇၸဝ်ႈၸၢင်း လႆႈမႃးသုင်းသွမ်းတီႈႁိူၼ်းႁဝ်းၶႃႈၵေႃႈလႆႈ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလူဝ်ႇႁဵတ်းပွႆးယႂ်ႇပွႆးလူင်ၵေႃႈလႆႈ မၼ်းပဵၼ်ပုၼ်ႈၽွၼ်းလီၼႃႇ။ ပၢႆဢမ်ႇပေႃးၽွင်းယၢမ်းဢွၵ်ႇဝႃႇၼင်ႇၼႆၵေႃႈ ပွႆးၵထိင်ႇၼႆႉ ႁႂ်ႈႁဝ်းၶႃႈလႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၵေႃႈလႆႈ လူႇသင်ႇၵၢၼ်းၵေႃႈလႆႈ ႁဝ်းၶႃႈၵေႃႈ ဢဝ်မႃးၵူဝ်းၵႃႇတီႈၼႃႈၶဵင်ႇၽြႃးၼႂ်းႁိူၼ်းသေလႄႈ လူႇၵၢပ်ႈဢၢပ်ႈသူးတွင်းတိူင်ႇ တင်းၽူဝ်တင်းမေးဝႃႈ ၸၢတ်ႈဢွၼ်လႄႈပၢၼ်ၵူၼ်း လႆႈပဵၼ်ၸဝ်ႈတႃႇၼ လႆႈႁဵတ်းပွႆးၵထိင်ႇ လႆႈလူႇတူၼ်ႈငိုၼ်းၼႂ်းပွႆးၵထိင်ႇ ၼႂ်းပီသႃႇသၼႃႇ 2567 ဝႃႇ မၼ်းၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး တီႈႁဝ်းႁဵတ်းမႃးႁႃလႆႈၼႆႉ မၢင်ၵေႃႉႁိူဝ်ႇလႆႈၶႆႈယွႆႉ မၢင်ၵေႃႉၸႂ်ႉပိင်ႇၺႃႇၺၢၼ်ႇ မၢင်ၵေႃႉႁပ်ႉၶၢမ်ႇဢဝ်ၵၢမ်ႇၸတႃႇဝႃႇသၼႃႇတီႈလီ လႆႈၵျၢင်ႉလီၵမ်လီမႃး ပႃႇရမီႇႁိူဝ်ႈႁိူင်းပိူင်းသႂ်ယဝ်ႉ သြႃႇသမႃးမျႃႉထွၵ်ႈမျွၵ်ႈပၼ် လႆႈၸူၵ်ႈလႆႈလၢပ်ႈ လႆႈႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉၵၼ် ႁဝ်းၵေႃႈၽႄသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ တင်းၽူဝ်တင်းမေး မီးလုၵ်ႈမီးလၢင်း မီးလုၵ်ႈမီးလၢၼ် ယႃႇပေလိုမ်း ၸၵ်းဢဝ်ၸုင်ဢဝ်လုၵ်ႈဢွၼ်ႇ ၵမ်းဢိတ်းၵမ်းဢွၼ်ႇၶႃႈ ပီႈၼွင်ႉႁဝ်းၶႃႈ။ ႁႂ်ႈလုၵ်ႈလၢင်းႁဝ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸဵမ်မိူဝ်ႈလဵၵ်ႉ ၸဵမ်မိူဝ်ႈလႅင်ၼႆႉ မၼ်းတေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပုၼ်ႈတီႈၼိုင်ႈၼေႃႈ ႁႂ်ႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ဢမ်ႇၸႂ်ႈဝႃႈလႆႈမႃးၵႃႈႁိုဝ်ၵေႃႈ တေႃႉလူႇပႅတ်ႈတင်းသဵင်ႈ ယႃႇပေႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ႁဝ်းမီးငိုၼ်းၸွႆႈ ႁဝ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၶၼ်သွင်ၶၼ် ႁဝ်းၵိုတ်းငိုၼ်းယူႇလူး ၸဵတ်းပႅတ်ႇၶၼ် တႃႇတီႈတေလဵင်ႉတွင်ႉ တႃႇတီႈတေလဵင်ႉလုၵ်ႈလၢင်းလုၵ်ႈလၢၼ် ၵူၺ်းၼႃႇဝႃႈ ပေႃးႁဝ်းမီးငိုၼ်းၸွႆႈ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈၵေႃႈ ဢိုပ်းပိူဝ်ႈ ပီႈၼွင်ႉႁဝ်းၶႃႈ။ မီးငိုၼ်းၸွႆႈ လူႇၵၢပ်ႈဢၢပ်ႈ ၸဵတ်းပႅတ်ႇၶၼ် ပႅတ်ႇၵဝ်ႈၶၼ် လိူဝ်ငိုၼ်းႁႃႈၶၼ် ၸိူဝ်းၼႆႉၼႆႉ လိူဝ်ငိုၼ်းမွၵ်ႈၶၼ်သွင်ၶၼ် ႁႃႈပျႃးၼႆႉ ၸႃႉၸိူဝ်းၼႆႉၼႆႉ ၸႃႉၸိူဝ်းၼႆႉ မၼ်းၵေႃႈဢမ်ႇပေႃးၵိၼ်ပေႃးယမ်ႉ ႁဵတ်းႁႂ်ႈလုၵ်ႈလၢင်းၼၢင်းမေးႁဝ်း ဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇလႆႈတူဝ်းတွၼ်းမိူၼ်ၼင်ႇပိူၼ်ႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ႁဝ်းၵေႃႈလူဝ်ႇမေႃၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼၼ်ႉ ပေႃးလႆႈႁူပ်ႉထူပ်းၺႃး မီးငိုၼ်းၶမ်းၼမ် ႁူဝ်သွင်ႁူဝ်သႅၼ်ႁူဝ်လၢၼ်ႉၼေႃႈ ဢလူဝ်း ပီႈၼွင်ႉလိူင်ႇၼႃႇ ပီႈၼွင်ႉႁဝ်းၶႃႈ။ ၵမ်ႈၵွင်ႈမႃးတုၵ်ႉ ၵမ်ႈၵွင်ႈမႃးယွၼ်း ၵမ်ႈၵွင်ႈၵေႃႈႁဵတ်းၵႅင်ႈဝႃႈ ၵဝ်တုၵ်ႉၶၼႃႇ ၵဝ်ဢမ်ႇမီးၵၢၼ် ၵဝ်ၼၼ်ႉဢၼ်ၼႆႉ ဢလူဝ်း မၼ်းၵူႈသမ်ႇၵူႈလွင်ႈဢႃႈ။ ပေႃးၸိူင်ႉၼင်ႇၼၼ် ႁဝ်းၵေႃႈလူဝ်ႇမေႃၶိုင်ပွင် ၵၢၼ်မႅင်ႇ ၵၢၼ်ပၼ် ၵၢၼ်ၸႃႇၵ ဢမ်ႇၸႂ်ႈဝႃႈ ဢမ်ႇပဵၼ်ပုၼ်ႈၽွၼ်းလီ၊ မၼ်းၵေႃႈပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ ပၼ်ၵႂႃႇယဝ်ႉ ပၼ်တၢင်းၶီတူဝ်ၶီၸႂ်ႁဝ်း ႁဵတ်းႁႂ်ႈၽူဝ်မေးလႆႈမေႃးမေးၵၼ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၶႃႈ။ ၵတ်းၶဝ်ႈမႃး ငႅၼ်းငႅၼ်း လႅၼ်ႈတိၼ်ဢွၵ်ႇၽႃ မၼ်းၵေႃႈၵတ်း ယႃႇပေလိုမ်းၶႃႈၼေႃႈ။ လုၵ်ႈလၢင်းႁဝ်း ၵူဝ်ဢမ်ႇလႆႈယူႇလီ ၵူဝ်ဝႃႈ ပေႃႈမႄႈႁဝ်းၼႄႇ တူဝ်ႁဝ်းၼႄႇ ၸိူဝ်းၸႃႉမီးယေႃးၵႃႇၸပ်းတူဝ်ၼႄႇ ၸႃႉၸိူဝ်းၼႆႉ ၶူဝ်းလဵင်းၼႃၼႄႇ ၽႃႈႁူမ်ႇၽႃႈၼွၼ်းၼႃၼႄႇ ၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇမေႃၶိုင်ပွင် လူတ်ႉလႃးၵႃးၶီႇႁဝ်း မၼ်းယူႇလီ မၼ်းပေႃးလီၼႄႇ ၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇမေႃမူၼ်ႉမႄး ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းယေးႁဝ်းမၼ်းႁူဝ်ဝႃႈ လူမ်းမၼ်းထွင်မၼ်းၵတ်းဝႃႈ ႁဝ်းၵေႃႈလူဝ်ႇမေႃလူလွမ်လုမ်းလႃး။ ပုၼ်ႈတီႈသွင် ပီႈၼွင်ႉႁဝ်းၶႃႈ မေႃၸႂ်ႉၸၢႆႇ ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ် ၵိၼ်မူၼ်ႈၵိၼ်ပျေႃႇ ၶိုၼ်းလူႉၶိုၼ်းသုမ်းပႅတ်ႈတင်းသဵင်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပုၼ်ႈတီႈသၢမ်ၵေႃႈ ႁူႉၸၵ်းၽႄၵဵပ်းဝႆႉ ပီႈၼွင်ႉႁဝ်းၶႃႈ။ ၵဵပ်းပဵၼ်ငိုၼ်း တီႈပိူၼ်ႈႁုပ်ႈသိမ်းလႆႈ ၵဵပ်းပဵၼ်ငိုၼ်းၶမ်းလႆႈ မိူဝ်ႈလႂ်မၼ်းၵေႃႈ တူင်ႉမၼ်းၵျွၵ်ႉယူႇၼႂ်းထူင်တႃႇသေႇ ၶႂ်ႈၸၢႆႇၶႂ်ႈၽႄယူႇတႃႇသေႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ႁဝ်းၵေႃႈၵဵပ်းပဵၼ်ၶမ်း ၶမ်းၵေႃႈသိုဝ်ႉၶမ်းတႄႉတႄႉ ၶမ်းတီႈၵျၢပ်ႈမၼ်းတဵမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇဝႃႈ ႁဝ်းသိုဝ်ႉတီႈသႅင်ႇဢၼ်ၼႆႉ ပဵၼ်ႁၢင်ႈမႃႉ ႁၢင်ႈၼၵႃး ႁၢင်ႈၼူၵ်ႉယုင်း ႁႂ်ႈပိူၼ်ႈလူင်းတၢင်းဢႃႇမၶၢမ်ႇပၼ်ဝႃႈ ႁဝ်းလႆႈသိုဝ်ႉတီႈသႅင်ႇပိူၼ်ႈ သိုဝ်ႉမိူဝ်ႈလိူၼ်ၼၼ်ႉ သိုဝ်ႉမိူဝ်ႈဝၼ်းၼၼ်ႉ သိုဝ်ႉမိူဝ်ႈၶိင်ႇၼၼ်ႉၶၢဝ်းၼၼ်ႉ ၼမ်ႉၼၵ်းမၼ်းၵႃႈၼၼ်ႉ ၵႃႈၶၼ်ၶမ်းမၼ်းၵႃႈၼႆႉ ႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်ၼင်ႇၼႆ သိုဝ်ႉတီႈသႅင်ႇသေလႄႈ ႁဝ်းၵေႃႈတေဢမ်ႇလႆႈၺႃးၶမ်းတူႉ ပီႈၼွင်ႉႁဝ်းၶႃႈ။ ၵူၼ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢဝ်လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်းသေလႄႈ ငိတ်းလႆႈငိတ်း မၢပ်ႇလႆႈမၢပ်ႇ မႂ်လႆႈမႂ် မၼ်းပဵၼ်ၼင်ႇၼႆၶႃႈ။ ၵူၼ်းမၼ်းမီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ ၵၢမ်ႇဝူတ်ႈၵၢမ်ႇတၢင်းတိမ်ႇလီ တေၸွမ်းမႃးမိူဝ်းၼႃႈ မၼ်းဝူၼ်ႉ မၼ်းၵူဝ် မၼ်းႁဵတ်းႁႂ်ႈ ဢဵၼ်းဢၢၼ်းတီႈတေငိတ်းဢဝ်ၶွင်ပိူၼ်ႈမဵဝ်းလဵဝ် ၵမ်းလိုၼ်းသုတ်းၵေႃႈ ႁၼ်ယဝ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈဢမ်ႇလႆႈၸႂ်ႉ ဢမ်ႇလႆႈၸၢင်ႈ ဢမ်ႇလႆႈႁပ်ႉၶၢမ်ႇဢဝ်ငိုၼ်းၶမ်း ဢုၵ်ႉၸႃႇပိၸေး တီႈပိူၼ်ႈႁဵတ်းမႃးႁႃလႆႈၼၼ်ႉ ႁဝ်းပီႈၼွင်ႉတႆးၵေႃႈ ယႃႇပေလႆႈၺႃး ႁႂ်ႈပိူၼ်ႈလႆႈပႅတ်ႉလႅၼ် ငိတ်းဢဝ်ႁဝ်း ပီႈၼွင်ႉႁဝ်းၶႃႈ ယႃႇပေလေႃးၽယႂ်ႇ ၼႂ်းတီႈမၼ်းၸိုဝ်ႈၸႂ်ႈ။ သိုဝ်ႉၶမ်းၵေႃႈ ပဵၼ်ၶမ်းတႄႉတႄႉ သိုဝ်ႉၶမ်းတႅင်ၼႄႇ သၢႆၶေႃးသွႆးၵဵဝ်း ပီႁူဝ်မူင်းၶူၺ်းၼႄႇ ၸႃႉၸိူဝ်းၼႆႉ တီႈလႂ်တၢၼ်ႇလီသႂ်ႇ ၸွင်ႇၵွႆႈသႂ်ႇ၊ တီႈလႂ်ဢမ်ႇတၢၼ်ႇလီသႂ်ႇ ယႃႇပေၵိုင်ႉၵၢင်ႉသႂ်ႇ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းမိူၼ်ၵၢပ်ႈပၢၼ် 1975 ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်ႁႆႈငႃႈငႃႈ ၵႂၢမ်းမီးယဝ်ႉလူး လႆႈထွမ်ႇၸွမ်းၵၼ်ယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈမီးတၢင်းၽၢင်ႉသတိပႃး ႁဝ်းႁွမ်ၶမ်းဝႆႉယဝ်ႉ ႁဝ်းတေလႅၵ်ႈလၢႆႈပဵၼ်ငိုၼ်း တေသိုဝ်ႉတီႈလိၼ် မၼ်းငၢႆႈၼႃႇ။ လႅၼ်ႈၶဝ်ႈၵႂႃႇၼႂ်းသႅင်ႇၵမ်းလဵဝ် လႆႈပဵၼ်ငိုၼ်းဢွၵ်ႇမႃး သိုဝ်ႉတီႈလိၼ်ၵေႃႈလႆႈ။ တီႈလိၼ်မီးၼမ်ယဝ်ႉဝႃႈ ၶမ်းၵေႃႈမီးၼမ်ယဝ်ႉဝႃႈ တေသိုဝ်ႉတီႈလိၼ်ဝႆႉဢဝ်ဢမျၢတ်ႈၵေႃႈ လႆႈလီၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တီႈလိၼ်ၼၼ်ႉ ၵႃႈၶၼ်မၼ်းတူဝ်ႈတွၼ်းယူႇတႃႇသေႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းတေၶႂ်ႈၶၢႆၶိုၼ်းၼႆ မွင်တီႈၵေႃႈ တေၶၢႆယၢပ်ႇဢိတ်းၼိုင်ႈၼေႃႈ။ ၵၢၼ်သိုဝ်ႉတီႈၵေႃႈ ယႃႇပေလႃႈလီသိုဝ်ႉ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ် ဢမ်ႇတိူင်ႇပၢင်ႇၽႂ် ၺႃးပိူၼ်ႈမႃးလႅၼ်ႈၶၢႆပၼ် မွင်ၵေႃႉၵႂႃႇသိုဝ်ႉၺႃး ပႃႇႁဵဝ်ႈၵဝ်ႇၵေႃႈမီး ၵျွင်းၵဝ်ႇၵေႃႈမီး ၵျွင်းႁၢမ်းၵေႃႈမီး ပႃႇႁဵဝ်ႈႁၢမ်းၵေႃႈမီး။ မွင်ၵေႃႉၵႂႃႇသိုဝ်ႉၺႃးတီႈပိူၼ်ႈ တီႈပိူၼ်ႈႁႅမ်ဝူဝ်း ႁႅမ်ၵႂၢႆး ႁႅမ်သတ်းတိရိတ်ႉသၢၼ်ႇ ၸႃႉၸိူဝ်းၼႆႉ ယူႇယၢပ်ႇဢေႃႈ။ ပၢၼ်ပဵၼ်ၵူၼ်းႁဝ်း ပေႃးႁဝ်းဢဵၼ်းဢၢၼ်းတီႈတေယူႇလီမၢၵ်ႈမီးၵၼ် ပေႃးႁဝ်းၵႂႃႇၺႃးတီႈမၼ်းဢမ်ႇပေႃးလီ မီးထႅင်ႈတင်းၼမ်ၶႃႈ။ ဢမ်ႇယွၼ်းဢဝ်မႃးဢုပ်ႇတင်းသဵင်ႈ ၵမ်းပိူၼ်ႈတေၼႄႁဝ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမွင်ၵေႃႉၼႆႉ ပိူၼ်ႈၵေႃႈ ႁဵတ်းႁႆႈႁဵတ်းၼႃးယူႇၼိူဝ်ၵွင်လင်ပီႈၼွင်ႉတႆးၼႆလႄႈ ၵမ်းပိူၼ်ႈတေၵေႃႈတေဝႃႈႁဝ်းထႅင်ႈ။ ၵူၺ်းၼႃႇဝႃႈ ပေႃးတေသိုဝ်ႉတီႈလႂ် ၶႂ်ႈတွင်ႈထၢမ်ဝႃႈ ပေႃးၸေးလေး တီႈၼႆႈၸွင်ႇတေလီ တီႈၼၼ်ႈၸွင်ႇတေလီ ဢုပ်ႇတၢင်းမၢႆၽူင်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈတေဢုပ်ႇတၢင်းႁူင်းပွႆႇသဵင်တၢင်းဢၼ်ၼႆႉ ၵမ်းပိူၼ်ႈၵေႃႈတေဢမ်ႇၵႄႈၼပ်ႉႁၢၼ်ႉၸႂ်တေႃႇႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်းၶႃႈၼႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈသၢႆဝႃႈ ပီႈၼွင်ႉတၢင်းသရပီး ပီႈၼွင်ႉလမ်းပုၼ်းလမ်းပၢင်း ပေႃးၸေးလေးတေႁူမ်ႈႁွမ်းပွင်ၵၢၼ်ၵုသူဝ်ႇၸွမ်း ပေႃးၸေးလေး ဢမ်ႇပဵၼ်သင်ၶႃႈ။ ဢဝ်ဝတ်ႉထုငိုၼ်းသႂ်ႇထူင်သႂ်ႇထွင်းဝႆႉ ပေႃးထိုင်ၽွင်းယၢမ်း ပွႆးပိၼ်ႇလၢႆႈသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ၸွင်ႇၵွႆႈႁူမ်ႈႁွမ်းပွင်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မေႃၶိုင်ပွင်ၶႃႈၼေႃႈ။ ပုၼ်ႈတီႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇတေႃႇၵုသူဝ်ႇမႂ်ႇ၊ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇၼႂ်းႁိူၼ်းၼႂ်းယေးႁဝ်း ၵွပ်ႈပိူဝ်ႈငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၸႂ်ႉလႆႈၸၢမ်ႇလႆႈ ၼႂ်းမိူင်းၵူၼ်းၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ ၵုသူဝ်ႇလႄႈဢၵုသူဝ်ႇၼၼ်ႉ ၸႂ်ႉလႆႈၸၢမ်ႇလႆႈ ႁပ်ႉၶၢမ်ႇလႆႈ ၼႂ်းမိူင်းၵူၼ်းလႄႈမိူင်းၽီ။ ၽွၼ်းလီၵုသူဝ်ႇၼမ်ၵေႃႈ ႁဝ်းၵေႃႈတေလႆႈလီသေဢွၼ်တွၼ်းသေၵဝ်ႇ၊ ဢၵုသူဝ်ႇၼမ်သေၵုသူဝ်ႇ ႁဝ်းၵေႃႈတေလႆႈတူၵ်းတၢင်းယၢပ်ႇတၢင်းၵိၼ်း ဢမ်ႇဝႃႈၼႂ်းမိူင်းၵူၼ်းလႄႈမိူင်းၽီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်ၵေႃႉလႆႈမႃး ဢမ်ႇၸႂ်ႉဢမ်ႇၸၢႆႇ ဢမ်ႇၼုင်ႈဢမ်ႇဝႆ ဢမ်ႇၵႂႃႇဢမ်ႇပႆ ဢမ်ႇႁဵတ်းဢၢင်ႈသၢင်ႈပွင်ၵၢၼ်လီၵွင်းမူးၵုသူဝ်ႇဝႆႉ မိူဝ်းၼႃႈမႃး လူႉႁၢႆတၢႆပႅတ်ႈ ငိုၼ်းၶမ်းၵေႃႈတေလႆႈပဵၼ်ၶွင်တၢင်ႇၵေႃႉၵႂႃႇ။ မေးလဝ်းလဝ်းၵေႃႈ တေပဵၼ်မေးပိူၼ်ႈ၊ ၽူဝ်ႁၢင်ႈလီလီၵေႃႈ တေလႆႈယဵၼ်းၵႂႃႇပဵၼ်ၽူဝ်ပိူၼ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း လူတ်ႉလႃးၵႃးၶီႇ ၵႃႈၶၼ်တၢၼ်ႇ ၽူဝ်းယႂ်ႇတၢၼ်ႇလႂ်သေတႃႉၼႆၵေႃႈ တၵ်းတေလႆႈယဵၼ်းၵႂႃႇပဵၼ်ၶွင်တၢင်ႇၵေႃႉယူႇယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းႁဵတ်းမႃးႁႃလႆႈၵေႃႈ မေႃၸႂ်ႉမေႃၸၢမ်း မေႃႁပ်ႉၶၢမ်ႇၵၼ်ၶႃႈ။ ယဝ်ႉၵေႃႈ ၸိူဝ်းၸၢတ်ႈတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်ဝၢႆးဢွၵ်ႇဝႃႇယဝ်ႉၼႆၵေႃႈ လဵင်ႉလႆႈ ပီႈၼွင်ႉႁဝ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီ 3 ၼႂ်းဝၼ်းမိူဝ်ႈၽုၵ်ႈၶႃႈ ၵၢင်ၼႂ်တဵမ်ၸဝ်ႉ။ ပေႃးႁဝ်းလဵင်ႉၸဝ်ႈတီႈၸဝ်ႈတၢင်း တႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၼႆၵေႃႈ ၸုၼ်ႉလႆႈ။ ပေႃးဢမ်ႇတၼ်းဝၼ်းမိူဝ်ႈၽုၵ်ႈၵေႃႈ တေမီးဝၼ်း တီႈႁဝ်းတႃႇတီႈတေလဵင်ႉလႆႈ မီးၵျႃႇသပတေး ဝၼ်းၽတ်း တီ 17၊ ဝၼ်းၸၼေႇ ဝၼ်းသဝ် တီ 9၊ တၼင်းၼူၺ်ႇ ဝၼ်းတိတ်ႉ တီ 11၊ တၼင်းလႃႇ ဝၼ်းၸၼ် တီ 11 ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ၸိူဝ်းၸၢတ်ႈလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈမႆႈမီး ၵႃႈဢွင်ႇၶၢႆမၢၼ်ၵၼ် မီးၼႃႈၵၢၼ်တူဝ်ႈတွၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ လဵင်ႉလႆႈ။ ယဝ်ႉၵေႃႈ ၸိူဝ်းၸၢတ်ႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉၶႃႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ မီးလွင်ႈၶေႉလွင်ႈၶဵင်ႇဝႃႈ ၸႃႉၸိူဝ်းၼႆႉ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိၵ်ႉၸေး ၶဝ်ႈႁိူၼ်းၶဝ်ႈယေးဝႃႈ ဢဝ်လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေးဝႃႈ ဝၼ်းမိူဝ်ႈၼႆႉ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆႇၸပ်းတိၼ်တႂ်ႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီ 2 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇၶိုၼ်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ၼႆလႄႈ ၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းၵဝ်ႈၵွင် ပိူၼ်ႈလႄႇၵၼ်ၶိုင်ပွင် ႁႂ်ႈမီးပွႆး မႃႇသႃႉ ပၢင်သွမ်းၽင်ၽီၽဝ်ၽီ ပိူၼ်ႈလႄႇၵၼ်ၶႃႈ။ ပၢႆပွမ်မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတႄႇၸႃႉႁႅၵ်ႈထႆၼႃး သွမ်ႈၼႃး သွင်ႇၼမ်ႉၼႃး ဢမ်ႇလႄႇၵၼ်ႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ပိူၼ်ႈလႄႇၵၼ်ၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ၺႃးဝၼ်းၵဝ်ႈၵွင်ပႃး တီႈပဵၼ်မင်ႇၵလႃႇလီ ၽွၼ်းလီ တီႈႁဝ်းၶႃႈၵဵဝ်ႇၸႃး ႁဵတ်းႁႅင်ႈႁူပ်ႉထူပ်းၺႃးဝၼ်းၵဝ်ႈၵွင် တေမျၢတ်ႈတေထွင်ႇမျၢတ်ႈ မျွၵ်ႈထၢပ်ႈထႅင်ႈၵွင်သႂ်ႇပၼ်ႁဝ်း ပဵၼ်ပုၼ်ႈၽွၼ်းလီဢေႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶီႈတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ယွၼ်းသူးတွင်းတိူင်ႇႁႂ်ႈလႆႈပေႉယၢၼ်သူး တီႈပဵၼ်ၵူႈၶႄႉၶဵင်ႇတေႃႇႁဝ်း လုၵ်ႈလၢင်းတေၵႂႃႇၽႄႈလိၵ်ႈၽႄႈလၢႆးဝႃႈ ႁဝ်းပဵၼ်ပေႃႈပဵၼ်မႄႈ ၼႃႈၵၢၼ်ႁဝ်း လူဝ်ႇၶႄႉလွင်ႈၶဵင်ႇဝႃႈ ၸႃႉၸိူဝ်းၼႆႉ ယုၵ်ႉၸိုဝ်ႈဝႃႈ ၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇၵေႃႈ လႆႈလီၶႃႈ။ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ လွၼ်ပူၵ်ႇယူႇႁိမ်းၵွင်ၽိုၼ်း ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၸပ်းမွၼ် တႄႇၼႃႈႁိူၼ်း လႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ တေမီးတၢင်းမၼ်ႈၵိုမ်း ၶိုၼ်ႈယႂ်ႇတူဝ်ႈတွၼ်း ယဝ်ႉၵေႃႈ ပုၼ်ႈၽွၼ်း တၢင်းၽူဝ်တၢင်းမေး တေပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး မီးပိတ်ႉၸေးၼမ်လိူင်ႇတွၼ်းၵႂႃႇၼႃႈ မီးတၢင်းမၼ်ႈၵိုမ်း ၶိုၼ်ႈယႂ်ႇတူဝ်ႈတွၼ်း ဢမ်ႇလႆႈၶိုၼ်းမႃးယုပ်ႈယွမ်း ပဵၼ်ပုၼ်ႈၽွၼ်းလီ ၸူမ်းသိူဝ်းၸွမ်းၶႃႈၼေႃႈ။ ႁၵ်ႉၵၼ်တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်း လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး တၢင်းၽူဝ်တၢင်းမေး လႆႈၸႂ်ႉၸၢမ်ပဵၼ် ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ် မိူဝ်းၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ပဵၼ်လုၵ်ႈၵေႃႉပေႃႈၵေႃႉမႄႈ ၽိူဝ်ႇၽိူဝ်ႇတေမႃးယူႇၸွမ်းၵၼ် လႆႈပဵၼ်ႁိူၼ်းပဵၼ်ယေး မၼ်းၸႂ်ႈတေႃႇတေႃႇ ပီႈၼွင်ႉႁဝ်းၶႃႈ တေလႆႈပိုင်ႈဢိင်ဢႃးၵူဝ်းဢဝ် ၵုသူဝ်ႇၽွၼ်းလီ ၸၢတ်ႈဢွၼ်လႄႈပၢၼ်ဢွၼ် ၸင်ႇၵွႆႈလႆႈမႃးႁူပ်ႉထူပ်းၺႃးၵၼ်သေလႄႈ ႁဝ်းတူၵ်းထွင်ႇဝၢၼ်ႈမိူင်းလႂ် ၼင်ႇႁိုဝ်ၵုသူဝ်ႇၽွၼ်းလီႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇထိုင်ၽွင်းယၢမ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း လိူၼ်ၸဵင် တၢၼ်ႇလီႁဵတ်းလီႁၢင်ႈ လိူၼ်ၵမ် လိူၼ် 3 လိူၼ် 4 တေႃႇပေႃးထိုင်လိူၼ် 12 ၽူဝ်လႄႈမေး မေးလႄႈၽူဝ် လူဝ်ႇၸွႆႈၵၼ်ၶိုင်ပွင် ပီႈၼွင်ႉႁဝ်းၶႃႈၼေႃႈ။ တွႆႇၶႅၼ်ၵၼ် ပွင်ၵၢၼ်လီ ၵွင်းမူးၵုသူဝ်ႇၼႄႇ လွင်းသွမ်းၸွမ်းၵၼ်ၼႄႇ ၵႂႃႇၵၢၼ်ၵႂႃႇၵျွင်းၸွမ်းၵၼ်ၼႄႇ ၸႃႉၸိူဝ်းၼႆႉ ပိူၼ်ႈလူဝ်ႇႁဵတ်းၶႃႈ။ ဢမ်ႇၸႂ်ႈလႆႈဝႃႈ ၽူဝ်တေၵႂႃႇလႄႇထိူၼ်ႇ မေးတေၵႂႃႇၵျွင်း မေးတေၵႂႃႇပဵၼ်တမ်ႇငႃႇ ၽူဝ်တေၵႂႃႇၵျွင်း ၸႃႉၸိူဝ်းၼႆႉ မၼ်းၵေႃႈတေယၢၼ်ၵၼ်ၵႂႃႇတိၵ်းတိၵ်းဢေႃႈ ပီႈၼွင်ႉႁဝ်းၶႃႈ။ ႁဵတ်းႁႂ်ႈၵမ်းၵေႃႈ ၽူဝ်ႁႅမ်ႁင်းမေး မေးႁႅမ်ႁင်းၽူဝ်ဝႃႈၼေႃႈ ၽူဝ်ထုပ်ႉပေႃႉႁင်းမေးဝႃႈ မေးမၢပ်ႇမႂ်ၵႂႃႇလၵ်ႉလဵၼ်ႈၸူႉထႅင်ႈဝႃႈ ၸႃႉၸိူဝ်းၼႆႉ မၼ်းၵေႃႈတေဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းၼႃႈႁိူၼ်းၶွင်ၽႂ်မၼ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပူႇႁဝ်း ၼၢႆးႁဝ်း ထိုင်ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵိုၵ်းဝႆႉၸွမ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆလႄႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လုၵ်ႈၵေႃႈပေႃႈ တူဝ်ၵေႃႈမႄႈ ဢၵျၢင်ႉၵေႃႈပႅၵ်ႇပိူင်ႈၵၼ် ႁၢင်ႈၽၢင်ၵေႃႈပႅၵ်ႇပိူင်ႈၵၼ်ၶႃႈ။ တၢင်းပဵၼ်ယူႇ တၢင်းၵိၼ်ယူႇၵေႃႈ ပႅၵ်ႇပိူင်ႈၵၼ် ႁၢင်ႈၶိူင်ႈၼုင်ႈၶူဝ်းလဵင်းၵေႃႈ ပႅၵ်ႇပိူင်ႈၵၼ်။ ၽိူဝ်ႇၽိူဝ်ႇတေမႃးယူႇၸွမ်းၵၼ်လႆႈ မွင်ၵေႃႉ ၵူၼ်းၸၢႆးၵျိူၵ်ႈၵိၼ်ၽဵတ်း ၼၢင်းယိင်းၵျိူၵ်ႈၵိၼ်ဝၢၼ် ၵူၼ်းၸၢႆးၵျိူၵ်ႈၵိၼ်ဝၢၼ် ၼၢင်းယိင်းသမ်ႉၵျိူၵ်ႈၵိၼ်ၸၢင်ႇ။ ၽိူဝ်ႇၽိူဝ်ႇတေမႃးယူႇၸွမ်းၵၼ်လႆႈ ၵိၼ်မေႃႈၶဝ်ႈၽၵ်းလဵဝ်ၵၼ်ၼႆႉ မၼ်းဢမ်ႇၸႂ်ႈငၢႆႈငၢႆႈလူး။ ပေႃးၸိူင်ႉၼင်ႇၼၼ် လူဝ်ႇပွင်ႇၸႂ် လူဝ်ႇမေႃၶျေႃႉယွမ်း လူဝ်ႇမေႃၶႂၢင်ႉၽႃႈတေႃႇၵၼ်သေလႄႈ မိူဝ်ႈၵိုင်ႉၵၢင်ႉၶႂ်ႈလႆႈၵၼ် ပဵၼ်ၼင်ႇႁိုဝ်ၵေႃႈ ဢဝ်တၢင်းၵိုင်ႉၵၢင်ႉ တီႈၶႂ်ႈလႆႈၵၼ် ၵျိူၵ်ႈၵၼ်ၼႆႉ ႁႂ်ႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ်လႆႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈ ပဵၼ်ႁၢင်ႉပဵၼ်မၢႆႈ၊ ဢမ်ႇၶႂ်ႈတႅၵ်ႇယၢႆႈၵၼ် ႁႂ်ႈလႆႈပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေးၵၼ် မီးလုၵ်ႈမီးလၢၼ် တဵမ်ဝၢၼ်ႈတဵမ်မိူင်းၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႅမ်ႉၼႃႇၼေႃႈ။ ယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် လႆႈလီၶႃႈ ပဵၼ်ဝၼ်းႁူဝ်ဢွၵ်ႇၼႆလႄႈ သူင်ႇႁႂ်ႈမၢဝ်ႇသၢဝ်ၶဝ်ႈလုၵ်းၼွၼ်း ၶဝ်ႈႁိူၼ်းၶဝ်ႈယေး ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ပႃး ၸူမ်းသိူဝ်းၸွမ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတွင်ႈထၢမ်ဝႃႈ တီႈၵျွင်းဝတ်ႉၽြႃးသိင် မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸွင်ႇၵိုတ်းယဝ်ႉၼႆ ပေႃႈၸေးလေး ၵႂႃႇဢမ်ႇတၼ်းၶိုတ်းပိူၼ်ႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တႃႇတီႈတေပၢင်းၶိုၼ်ႈ ၵူဝ်းၵႆႇ လိူၼ် 12 မူၼ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မႅတ်ႉတႃႇယႂ်ႇ။ ပီႈၼွင်ႉႁဝ်းၶႃႈ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမႃး ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉလူး ဢွင်ႇမႅင်ႇၵူႈပိူင် သထေးလူင် မႅတ်ႉတႃႇယႂ်ႇ။ ပိူင်လႂ်ႁဝ်း ဢမ်ႇပႆႇလႆႈဢွင်ႇ၊ ဢမ်ႇပႆႇလႆႈဢွင်ႇတၢင်းယူႇလီၼႄႇ၊ ဢမ်ႇပႆႇလႆႈဢွင်ႇတၢင်းမၢၵ်ႈမီးၼႄႇ၊ ဢမ်ႇပႆႇလႆႈဢွင်ႇတၢင်းႁၵ်ႉတၢင်းပႅင်းၼႄႇ၊ ဢမ်ႇပႆႇလႆႈဢွင်ႇၼႃႈႁိူၼ်းတႃယေးၼႄႇ၊ ဢမ်ႇပႆႇလႆႈဢွင်ႇၵဵဝ်ႇလူၺ်ႈလွင်ႈၼႃႈၵၢၼ်ၼႄႇ၊ ဢမ်ႇပႆႇလႆႈဢွင်ႇၵဵဝ်ႇလူၺ်ႈလွင်ႈလုၵ်ႈလၢၼ်ၼႄႇ၊ ဢမ်ႇပႆႇလႆႈဢွင်ႇၵဵဝ်ႇလူၺ်ႈလွင်ႈသုၼ်ႇလၢပ်ႈၸူၵ်ႈလၢပ်ႈၼႄႇ။ ႁဝ်းၵေႃႈသူးတွင်း ထိုင်မိူဝ်ႈလႆႈၽိတ်ႈပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ ပႃႈၼႃႈမဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မႅတ်ႉတႃႇယႂ်ႇ။ ပၢတ်ႈၼႆႉ ႁႂ်ႈလႆႈဢွင်ႇလွင်ႈလႂ် သူးတွင်းလွင်ႈၼၼ်ႉ၊ ႁဝ်းလႆႈဢွင်ႇလွင်ႈၼႆႉ ပၢတ်ႈတေမႃး ႁဝ်းတေသူးတွင်းဢွင်ႇလွင်ႈလႂ် သူးတွင်းလွင်ႈၼၼ်ႉထႅင်ႈ မၼ်းတေပဵၼ်ပုၼ်ႈၽွၼ်းလီ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မႅတ်ႉတႃႇယႂ်ႇ။ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး မိူဝ်ႈၼင်ႇပေႃႈလဵင်ႉတင်းမႄႈၸူဝ်ႈသၼ်သၢႆး ၸွင်ႇႁၼ်ၶႃႈ။ ပိူၼ်ႈဢဝ်ၵူဝ်းၵႆႇဝႆႉတီႈလူတ်ႉလႃးၵႃးၶီႇပိူၼ်ႈ ပိူၼ်ႈလႄႇၶၢႆၶူဝ်းၵုၼ်ႇၼႃႇ ၼႂ်းဝဵင်းၵဵင်းမႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽူဝ်ၵႂႃႇတၢင်း မေးၵႂႃႇတၢင်း ၸွင်ႇႁၼ်ၶႃႈ။ ပိူၼ်ႈၵူဝ်းၵႆႇဝႆႉတီႈၼႃႈလူတ်ႉလႃးၵႃးၶီႇပိူၼ်ႈ ဢွၼ်တၢင်းတီႈတေဢွၵ်ႇ ပိူၼ်ႈၵေႃႈ ယုၵ်ႉမိုဝ်းဝႆႈ ၵူမ်ႈၵွမ်ႈၼွမ်းဝႆႈ သူးတွင်း ထိုင်ႁေႃႈၵႂႃႇတၢင်းလႂ် ႁႂ်ႈၵႃႉဢွင်ႇၶၢႆမၢၼ် ႁႂ်ႈၵႃႉၶၢႆၶူဝ်းၵုၼ်ႇၶၢတ်ႇ ႁႂ်ႈလႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ပိူၼ်ႈၵေႃႈလႆႈဢွင်ႇၵူႈဝၼ်းၼေႃႈ ပီႈၼွင်ႉႁဝ်းၶႃႈ။ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ယူႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸွမ်တွင်း ၸႃႉၸိူဝ်းၼႆႉ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလၢၼ်ႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းဝဵင်းၶုၼ်ယူမ်း ပူႇၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ၵႂႃႇပူႇၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈ ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းၼႆၵေႃႈ ဢၵူဝ်းပွင်လႅင်းပၼ် တီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈ။ မိူၼ်ၼင်ႇပီႈၼွင်ႉတၢင်း ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈထဝ်ႈယုင်ႇ ႁိူၼ်း သူၼ်ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉမူး ၼွၵ်ႈဝဵင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် သြႃႇၸဝ်ႈႁဝ်းၶႃႈ တီႈယူႇတၢင်းမႄႈတႅင် ယဝ်ႉၵေႃႈ ပေႃႈသြႃႇတီႈယူႇတၢင်းမိူင်းၽၢင် တေယုၵ်ႉယွင်ႈၽိုၼ်ၶူး ၼႂ်းလိူၼ် 12 ၼႆႉ လႆႈဝၼ်းလႂ်ၶႃႈ။ မိူဝ်းၼႃႈၶႃႈ တေသပ်းလႅင်းၼႄပၼ်ၶႃႈ။ ဝၼ်းတၼင်းလႃႇ ဝၼ်းၸၼ်တၢင်းၼႃႈၼႆႉ တေသပ်းလႅင်းၼႄပၼ်ၼႃႇ။ ၵွပ်ႈပိူဝ်ႈဝႃႈ ပေႃးဝၼ်းတၼင်းၼူၺ်ႇ ဝၼ်းၸၼေႇ ဝၼ်းသဝ် ဝၼ်းတိတ်ႉ ၼင်ႇၼႆ မွင်တီႈမွင်တၢင်း မၼ်းလႆႈဢွၵ်ႇၼႆလႄႈ ၵွပ်ႈပိူဝ်ႈဝႃႈ ၼင်ႇႁိုဝ်မၼ်းတေၽႄႈၵႂႃႇၵူႈတီႈၵူႈတၢင်း။ ပေႃးၸိူင်ႉၼင်ႇၼၼ် ၶႃႈတေသပ်းလႅင်းၼႄပၼ် ၼႂ်းဝၼ်းတၼင်းလႃႇ ဝၼ်းၸၼ်တၢင်းၼႃႈၼႆႉၶႃႈ တႃႇယုၵ်ႉယွင်ႈၽိုၼ်ၶူး လႅၵ်ႈလၢႆႈၽိုၼ်ၶူး ၼႂ်းလိူၼ် 12 ပီႈၼွင်ႉတႆးႁဝ်း။ ၵွပ်ႈပိူဝ်ႈဝႃႈ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 12 ၸိူင်ႉၼင်ႇၼႆၵေႃႈ ပွႆးၵထိင်ႇ ပွႆးၵထိင်ႇ ၶိူဝ်းတႆးႁဝ်းၵေႃႈ ပိူၼ်ႈမီးတႄႇဢဝ် လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း တေၵႂႃႇပဵၼ်ဝၼ်းလိုၼ်းသုတ်း ၶမ်ႈၶိုၼ်းလိုၼ်းသုတ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပွႆးၵထိင်ႇ ၵူၺ်းၼႃႇ ၵၢၼ်ယုၵ်ႉယွင်ႈၶူးမေႃတႆးႁဝ်းၶႃႈ ၵေႃႈတေမီးၼႂ်းလိူၼ် 12 ၼႆႉ ပီႈၼွင်ႉႁဝ်းၶႃႈ။ မွင်တီႈမွင်တၢင်းၵေႃႈ ပိူၼ်ႈမီးတဵၼ်းႁဵင် ပွႆးတဵၼ်းႁဵင်ၵေႃႈမီးယူႇၶႃႈ။ ယဝ်ႉၵေႃႈ ပၢႆပေႃးပိူၼ်ႈတေမီးပၢင်ပွႆး ၼႂ်းပွႆးတဵၼ်းႁဵင် ပိူၼ်ႈၵေႃႈမီးပွႆးဝူင်းၵူတ်ႉ ဝၢင်ႇၵပႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီၵဝ်ႇတႆး တေသဵင်ႈသုတ်းၵႂႃႇ ပီမႂ်ႇတႆးတေမႃးၵေႃႈ လိူၼ် 12 လွင်ႈ 15 ၶမ်ႈ၊ 12 ပဵၼ်လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းသုတ်းသဵင်ႈပီမႂ်ႇတႆး ဝၼ်းၸၼေႇ ဝၼ်းသဝ် တီႈ 30 ၼႂ်းလိူၼ်ႁူၺ်ႇတီႈ 11 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ႁူၺ်ႇတီႈ 11 ၼႆႉ တေသုတ်းသဵင်ႈပီမႂ်ႇတႆးသေလႄႈ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၵေႃႈ တေပဵၼ်ဝၼ်း တေငဝ်ႈၶဝ်ႈပီမႂ်ႇတႆးႁဝ်းၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ မႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယၢမ်းလဵဝ်ၶႃႈတေယွၼ်းပၢင်း 10 ၼၢင်းပၢႆ 2 လူင်းထွင်ႇၽႂ်းၽႂ်း တီႈၼႂ်းသုမ်ႇသႅင် ယွတ်ႈလႅင်းမႂ်ႇၸဵဝ်းၸဵဝ်းပဵၼ် ၶႅၼ်းတေႃႈမႃး ပႂ်ႉပႃးၸွႆႈသွၼ် ၸွႆႈတူၺ်း မႅင်ႇသႅင် သၢတ်ႇသဵင်တႆး သဝ်းယူႇတီႈလႂ်ၵေႃႈ ယွၼ်းၽိတ်ႈပၢင်း ၸဝ်ႈၼၢင်း ၵၢမ်ႇၺၢၼ်ႇယႂ်ႇ ၽႅဝ်ႁွတ်ႈဝႆႈဝႆႈ ၸၢႆးလႄႈယိင်း ပႂ်ႉထိင်းၽဵင်ႇထုင်း မိူဝ်ႈၵွၼ်ႇၼႃႈၵွၼ်ႇ ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းဝႆႉဝၼ်းဢွၼ်ႇ ၼၼ်ႉဢေႃႈ ၼၼ်ႉဢေႃႈ။ ပႃးၸဵမ်ၶူးမေႃသွၼ် ဢွၼ်ဢဝ်ထုင်းတႆး ၵႂၢမ်းတႆး လႆႈၶိုၼ်ႈလၢတ်ႈၶိုၼ်ႈသွၼ် ႁဝ်းၶႃႈၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်းပိုင်ႈမုၼ်ၼႃႇၽုင်း ယိင်းဢွၼ်ႇၸၢႆးဢွၼ်ႇ ၼႂ်းဢမ်ႇၽႃႇဝၢင်း ပွႆႇၸွမ်းႁဵၵ်ႈမၢႆထုင်း လူင်း ၼႃႈပႃႇၼႆႉ ၵူႈယိင်းၵူႈၸၢႆး ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႇလိုမ်းႁၢင်ႈလိုမ်းတူဝ်ၶႃႈၼႃႈ။ ၸူမ်းတႄႉတႄႉၶႃႈ ၼမ်ႉၵႂၢမ်းၶွင်ၸၢႆးမူႇလိင်ႇ ၸႃႇတိတၢင်ႇၵေႇသီႇၶႃႈ။ ႁိူၼ်းယေးပိူၼ်ႈၵေႃႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ႁူမ်ႈလူၺ်ႈမဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ လပ်းၽွႆးၵေႃႈ မိူဝ်းထိုင်ယဝ်ႉၶႃႈၼေႃႈ။ ၶျႆးပရႃးၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႇၼွၵ်ႈၶၢႆႇၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႇၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ တီႈယၢမ်ႈၵႂႃႇတီႈႁိူၼ်းမႄႈထဝ်ႈၼႃး ပႂ်ႉထႃႈဢိတ်းၼိုင်ႈၶႃႈၼေႃႈ။ ၸိူဝ်းၸႃႉလႆႈၵပ်းသိုပ်ႇၵၼ်မႃး ပေႃးလႆႈမိူဝ်းတၢင်းပုၼ်ႉ တေမိူဝ်းဝႄႉလႄႇႁႃသေလႄႈ ဢဵၼ်းဢၼ်တီႈတေၽိတ်ႈပၢင်းမိူဝ်းဝႆႉ တီႈႁိူၼ်းတီႈသႅင်ႇ တႃႇတီႈတေႁႂ်ႈပိူၼ်ႈလႆႈတၢင်း ပီႈၼွင်ႉတၢင်းႁူၺ်ႈမၢၵ်ႇၽိုင်ႈ ၸႃႉပုၼ်ႉ မႃးပုၵ်ႈၸေႃႇၵူႈၵၢႆႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တီႈယၢမ်ႈၵႂႃႇတီႈႁိူၼ်းမႄႈထဝ်ႈၼႃး။ ၵူၺ်းၼႃႇဝႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆး မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၸႃႉၸိူဝ်းၼႆႉ မႃးပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ မႃးပုၵ်ႈၸေႃႇတီႈဢၼ်ၼႆႉၶႃႈၼေႃႈ တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ၵွပ်ႈပိူဝ်ႈဝႃႈ သႅင်ႇၸိၼ်ႉၸႅင်ႈၸေႈပိူၼ်ႈ သုတ်ႉမႃးပိုတ်ႇၽူႈယူႇတီႈႁိူၼ်းယဝ်ႉ တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး။ တႃႇဝုၼ်ႇပုၼ်ႈၽွၼ်း ပွႆးၵထိင်ႇ ၵျွင်းပဵင်းလူင် ပိူၼ်ႈတေမီးၼႂ်းဝၼ်းလိုၼ်းသုတ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 12 မူၼ်းၶႃႈ။ ပဵၼ်ပွႆးၵထိင်ႇၶိၼ်း ပွႆးၵထိင်ႇၽွမ်ႉၽဵင်ႇၽွမ်ႉႁူမ်ႈၵၼ် ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၶႂ်ႈမိူဝ်းလႄႇသုတ်ႇဢၢႆႁွမ် မွၵ်ႇမူၺ်ၼမ်ႉၼၢႆး တၢင်းပဵင်းလူင်ၼႆၵေႃႈ ယွၼ်ႉၽိတ်ႈမွၵ်ႇလၢတ်ႈၶႃႈ။ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸဵမ်ဢၼ်ၵူၼ်းၵႃႉၼၢႆးၶၢႆ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းပဵင်းလူင် တေမီးပွႆးၵထိင်ႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး ပုၵ်ႈၸေႃႇၵူႈၵၢႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်း ဝဵင်းႁႅင် ပၢင်ပေႃႈ ၵွင်းလူမ်း သႅၼ်ႁႆး မႁႃႇထၢတ်ႈ ၸႃႉၸိူဝ်းၼႆႉ မႃးၼႂ်းဝဵင်း ဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းၽေး သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်ႇ ၸတႃႇ ဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ။ ဢဵၼ်းဢၼ်တီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸႃႉၸိူဝ်းၼႆႉ ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းပွၵ်ႉတေႃႇႁူး ၵၢင်ၶိုၼ်းယႃႇႁူး သိုဝ်ႉၺႃးဝၼ်းပွၵ်ႉတေႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႉတေႃႇႁူး ၵၢင်ဝၼ်း ၵၢင်ၶိုၼ်းၼၼ်ႉၶႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူႈၵၢႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇၵူႈၵၢႆႇလႆႈတီႈၼၼ်ႈ။ ယဝ်ႉၵေႃႈ ၸိူဝ်းၸႃႉ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ယူႇၼႂ်းလူၵ်ႈလေႃးၵီႇယ ပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းၶႃႈတေဢွၵ်ႇႁိူၼ်းၵႂႃႇၵႃႉၶၢႆၶူဝ်းၵုၼ်ႇၵေႃႈယဝ်ႉ ဢွၵ်ႇႁိူၼ်းၵႂႃႇ တႃႇတီႈတေၵႂႃႇၽုၺ်ႇသႅင်ႇ ၵႂႃႇၵႃႉၶၢႆၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၸႃႉၸိူဝ်းၼႆႉ ပေႃးႁူပ်ႉထူပ်းထိုၵ်ႇၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉၼေႃႈ မၢင်ၵေႃႉပိူၼ်ႈၵေႃႈ ၵႂႃႇၵႃႉႁေႃႈၵႃး ၵႂႃႇၶၢႆတီႈၼၼ်ႈတီႈၼႆႈၼႄႇ တေၵႂႃႇၽုၺ်ႇသႅင်ႇတီႈၵၢတ်ႇၼႄႇ တေၵႂႃႇၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ၸႃႉၸိူဝ်းၼႆႉ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် သီလူတ်ႉလႃးၵႃးၶီႇၵေႃႈယဝ်ႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈတေႁၢင်ႈၶိူင်ႈၼုင်ႈၶူဝ်းလဵင်း သီၶၢဝ်ၼႄႇ သီလင်ၼႄႇ သီလမ်ၼႄႇ ၸၢတ်ႈၸိူဝ်းၼႆႉ သီၶၢဝ်ထဝ်ႈၼႆႉ သီၶဵဝ်ၼႆႉ သီလိူင်ၼႆႉ မုၼ်ထဝ်ႈမုၼ်ၼုမ်ႇၼႆႉ ၸၢတ်ႈၸိူဝ်းၼႆႉ ပေႃးပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃႉ ပိူၼ်ႈၵေႃႈ ၼမ်ႉမူတ်းၼမ်ႉသႂ်ၼႆႉ လုပ်ႈၼႃႈၽၢၵ်ႇ ၶိုၼ်ႈၵွၵ်းႁူသၢမ်ပၢတ်ႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ မွင်ၵေႃႉ ၸွင်ႇႁၼ်ၶႃႈ။ ဢူဝ်ႈ ၵႃႉဢွင်ႇၶၢႆမၢၼ်ႇထူၼ်ႈ ပေႃႈမႄႈလဵင်ႉ တၢင်းႁၢင်လူင် ၸွင်ႇႁၼ်ၶႃႈၼႆၼႃႇ။ ပိူၼ်ႈႁူပ်ႉထူပ်းၺႃး ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ၸွင်ႇႁၼ်ၶႃႈ။ ယေႃးၵႃႇ ၵေႃးရူဝ်ႇၼႃႇၵႃႇလ ယႃႉတဝ်ႈၵဝ်းတၢၼ်ႇလႂ် ပိူၼ်ႈယုပ်ႈယွမ်း ပီႈၼွင်ႉႁဝ်းၶႃႈ။ ပိူၼ်ႈယုပ်ႈယွမ်း ႁဝ်းတူဝ်ႈတွၼ်း ပိူၼ်ႈဢိုပ်း ႁဝ်းမီးၵိၼ် ပေႃးၸႂ်ႈလႄႈ ႁဝ်းယုမ်ႇယမ်တႄႉ ၼပ်ႉယမ်တႄႉ တင်းသတ်ႉထႃႇ ၸေႇတၼႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်းလႂ်ၵေႃႈ မီးတၢင်းမျၢတ်ႈၼမ်ႉတွၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉတႄႉ ဢမ်ႇမီးတၢင်းမၵ်းမၼ်ႈမၼ်ႈၵိုမ်း ဢမ်ႇမီးတၢင်းသတ်ႉထႃႇၼႆလႄႈ ၶႂ်ႈၸၢမ်းတူၺ်းမိူၼ်ၼင်ႇပိူၼ်ႈ ၸႃႉၸိူဝ်းၼႆႉၵေႃႈ တေဢွင်ႇထိူင်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ယဝ်ႉ လႄႈ လႂ်ပၢတ်ႈလႂ်ၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉ တႃႇႁဝ်းတေလီသေဢွၼ်တွၼ်းသေၵဝ်ႇ မၼ်းၵေႃႈၽႂ်းၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆးဢေႃႈ တၢင်းၼွၵ်ႈဝဵင်းၵဵင်းႁၢႆး ပူႇၸေႃႇၵူဝ်းၵႂၢႆႇလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပေႃးယူႇတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပႃႇၵေႃႇလမ် ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆၶႃႈ မိူဝ်ႈၽုၵ်ႈတေလဵင်ႉၸဝ်ႈတီႈဢေႃႈ ပေႃႈၸေးလေး ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈပီႈၼွင်ႉႁဝ်းၶႃႈ လဵင်ႉၸဝ်ႈတီႈၸဝ်ႈတၢင်း တေသိုဝ်ႉလူတ်ႉလႃးၵႃးၶီႇ ဝၼ်းတီႈ 3 လႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတီႈ 3 လႆႈ ဝၼ်းတီႈ 6 လႆႈ ငိူင်ႉဝႄႈဝၼ်းဢင်းၵႃး ပီႈၼွင်ႉႁဝ်းၶႃႈ။ ဝၼ်းတီႈ 7 လႆႈ ဝၼ်းတီႈ 8 လႆႈ ၸမ်ၸမ်ၼႆႉ ပေႃးပဵၼ်ဝၼ်းတီႈ 8 တေပဵၼ်လိူၼ် 12 မႂ်ႇၶိုၼ်ႈ 8 ၶမ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ဝၼ်းႁူဝ်ၶဝ်ႈ သိုဝ်ႉလူတ်ႉလႃးၵႃးၶီႇလႆႈ ၵူၺ်းၼႃႇ ဢမ်ႇလီလဵင်ႉၸဝ်ႈတီႈၸဝ်ႈတၢင်းၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမႄႈသၢႆ တႃႈၶီႈလဵၵ်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၶႃႈဢေႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပၢင်း မိူဝ်ႈၽုၵ်ႈလႆႈလိုဝ်းၵၢၼ် တေၵႂႃႇပူႇၸေႃႇ တီႈသႅင်ႇမႄႈပႃႈမႃးလီ ၸွင်ႇပိူၼ်ႈပိၵ်ႉၶႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းလမ်းပၢင်း ၵႂႃႇပူႇၸေႃႇ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ ပူႇၸေႃႇလႆႈတီႈၼၼ်ႈ။ ပေႃးယူႇတၢင်းႁၢင်ႈၶျတ်းၼႆၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ ပူႇၸေႃႇၵူဝ်းၵႂၢႆႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇဢေႃႈ ဝၼ်းတိတ်ႉတီႈ 3 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ် 12 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၵူႈမိူဝ်ႈလဵဝ် ပဵၼ်ပီၼၵႃး ငူးယႂ်ႇၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇဢေႃႈ ၸေႇတီႇထၢတ်ႈမျၢတ်ႈ ပီႇပိုင်ႈပီႇဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇလႆႈတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းၸိူဝ်းၸႃႉယူႇႁိမ်းႁွမ်း ပီႈၼွင်ႉလွႆသၵဵတ်းဝႃႈ သၼ်ၵမ်ပႅင်းဝႃႈ သႃလပီးဝႃႈ တၢင်းႁၢင်လူင်ဝႃႈ တၢင်းၼွင်ႁွႆဢႃႇ ၸႃႉၸိူဝ်းၼႆႉ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်းဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ တီႈပိူၼ်ႈမီးၵႃးယထႃးတွႆးၼႃႇ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁိူၼ်းဢေႃႈ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီတေၸႃႉၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၵႆႇ ၵႆႇၶၼ်ၵႆႇတေႃႇ ဢမ်ႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ တေဢဝ်ၵႆႇတၢႆလဵင်ႉၸဝ်ႈတီႈလႆႈၶႃႈ ၼွၵ်ႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၽီတေလႆႈၵိၼ်ၶႃႈ တီႈလဵင်ႉၸဝ်ႈတီႈၸဝ်ႈတၢင်းႁဝ်း။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီဝၼ်းထုၼ်းၶႃႈ။ မိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼႆႉၶႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ပီႈၼွင်ႉတၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ဝၼ်းထီႉ 3 လိူၼ် 12 မႂ်ႇၶိုၼ်း 3 ၶမ်ႈ ဢေႃးလူဝ်ႇလူဝ်ႇ ပဵၼ်ဝၼ်းႁွင်းပိုၼ်ႉ တေၸႃႉႁႅၵ်ႈတီႈႁႆႈတီႈသူၼ် ၶူဝ်းႁႆႈၶူဝ်းသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီၼႃႇ။ ပေႃးပဵၼ်ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၵေႃႈသမ်ႉၶႅၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူးၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းၶွင်ႁဝ်းလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပႃႇ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇ ၼမ်ႉတွၼ်းၽွၼ်းလီ လႆႈၼမ်မိူၼ်ၼင်ႇ လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ၼၼ်ႉၶႃႈယဝ်ႉ။ မိူဝ်ႈၽုၵ်ႈၼေႃႈ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ပဵၼ်ဝၼ်းၸူမ်ၶႃႈ ပီႈၼွင်ႉႁဝ်းၶႃႈ။ ၶၢမ်ႇသၢင်ႇၺၢပ်ႈၸၢင်ႈ တႄႇၼႃႈႁိူၼ်းမႂ်ႇ တႄႇၼႃႈႁိူၼ်း တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၶႅမ်ႉလီၼႃႇ မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈဢမ်ႇၽိတ်းၽြႃးတြႃးသင်ႇၶႃႇ တီႈယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇၽိတ်းပိူင်ႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၺ်ႇၸႃႇသီႇလႁႃႈပႃး တင်းၵျူဝ်းၸႃး လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၼၼ်ႉ မၼေႃးၵၢမ်ႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ထွင်ႇ ပိူင်းပၼ် ၵႃႇယ ဝၸီႇ မၼေႃးၵၢမ်ႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး လုၵ်ႈလၢင်းၼၢင်းမေး ဢၼ်ဝႃႈၼၼ်ႉၵေႃႈ ၵႃႇယမူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင် လႆႈႁူပ်ႉထူပ်းထိုင်ၺႃး ၵျူဝ်းၸႃးလွင်ႈလႂ်ၵေႃႈ ႁႂ်ႈလႆႈၸဵဝ်းဢွင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ယဝ်ႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေလႆႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ၵူၼ်းမီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ထၢပ်ႇထႅင်ႈမၢၵ်ႈမီး ႁႂ်ႈတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။